မႂ်ႇသုင်ၶႃႈ မႂ်ႇသုင်ႁူမ်ၸူမ်းႁပ်ႉတွၼ်ႈပီႈၼွင်ႉၶႃႈ ၼိူဝ်ဢွၼ်ႇလၢႆးတင်းမူတ်းတင်းသဵင်ႈၼႆၶႃႈၼေႃႈ တီႈၶဝ်ႈမႃးပၼ်ႁႅင်း တူၺ်းဝီႇတီႇဢူဝ်ႇၶႃႈ ၽၢၼ်ႇတၢင်းၶျွင်ႈယူႇထုပ်ႉ ၵဵဝ်ႇၸႂ်လႄႈ ဢိၵ်ႇပႃးတင်းတၢင်းၽဵတ်ႉၾဵတ်ႉပုၵ်ႉၶႃႈၼႆၶႃႈၼေႃႈ။ မႂ်ႇသုင်ပီႈၼွင်ႉၶႃႈ ၽူႈသူင်ထွမ်ႇလဵပ်ႈႁဵၼ်း ထမ်ႇမတြႃးတင်းမူတ်းတင်းသဵင်ႈၼႆၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇၼႂ်းဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈတေမႃးလဵပ်ႈႁဵၼ်း ၵဵဝ်ႇၵပ်းလွင်ႈထမ်ႇမတြႃး လဵပ်ႈႁဵၼ်းႁူႉဝႆႉၼႆၶႃႈၼေႃႈ။ ၵႂၢမ်းၶၢမ်ႇသိၼ်ႁႃႈၼႆၶႃႈ။ ၵႂၢမ်းၶၢမ်ႇသိၼ်ႁႃႈၼႆႉတႄႉၵေႃႈ ၽႂ်ၽႂ်ၵေႃႈတေမေႃၵၼ်ၵူႈၵေႃႉၼႆၶႃႈၼေႃႈ။ ၵူၺ်းၵႃႈဝႃႈ ၸႃႉၸိူဝ်းတေဢမ်ႇမေႃၵေႃႈတေမီးယူႇၼႆၶႃႈၼေႃႈ။ ၼႂ်းၶလိပ်ႉဝီႇတီႇဢူဝ်ႇဢၼ်ၼႆႉၵေႃႈ ၶႃႈတေဢဝ် ၵႂၢမ်းၶၢမ်ႇသိၼ်ႁႃႈၼႆႉ မႃးၽၢၵ်ႇတွၼ်ႈပၼ်ပီႈၼွင်ႉႁဝ်းၶႃႈၼႆၶႃႈၼေႃႈ။ ၵူၺ်းၵႃႈဝႃႈ မၼ်းပဵၼ်ၵႂၢမ်းပႃႇလိၼႆၶႃႈၼေႃႈ တေယၢပ်ႇဢိတ်းၼိုင်ႈၼႆၶႃႈ။ ၵူၺ်းၵႃႈဝႃႈ မၼ်းဢမ်ႇလိူဝ်လႆႈ ၵူၼ်းႁဝ်းၶႃႈၼႆၶႃႈၼေႃႈ။ ပေႃးၶႃႈဝႃႈၵူႈဝၼ်းၵူႈဝၼ်းၼႆ မၼ်းၵေႃႈတေလႆႈၵႂႃႇၵူၺ်းၼႆၶႃႈၼေႃႈ။ မိူဝ်ႈပူၼ်ႉမႃးၵေႃႈ ၶႃႈလႆႈႁဵတ်းဢွၵ်ႇဝႆႉပဵၼ်ၵႂၢမ်းၵၼ်ႇတေႃးၽြႃးတြႃးသင်ႇၶႃႇလႄႈ ဢိၵ်ႇပႃးထႅင်ႈၵႂၢမ်းၵၼ်ႇတေႃး တူၼ်ၶမ်းၸဝ်ႈၶူးဝႃးၼႆၶႃႈၼေႃႈ။ ပေႃးဝႃႈပီႈၼွင်ႉၶႃႈ ပႆႇလႆႈတူၺ်း ဢမ်ႇၼၼ်ၵေႃႈ ပေႃးဝႃႈပႆႇလႆႈၼႆၵေႃႈ ၶဝ်ႈၵႂႃႇတူၺ်းၶိုၼ်းယွၼ်ႉလင်ၵေႃႈလႆႈၼႆၶႃႈၼေႃႈ။ တီႈတၢင်းၶျွင်ႈယူႇထုပ်ႉၶႃႈ ၵဵဝ်ႇၸႂ်ၼႆၶႃႈၼေႃႈ။ ၶဝ်ႈမႃးတူၺ်းၵေႃႈလႆႈယူႇၼႆၶႃႈ။ ပေႃးဝႃႈ ၶလိပ်ႉဝီႇတီႇဢူဝ်ႇ ၵမ်းလိုၼ်းသုတ်းမၼ်းမႃး ၶႃႈတေသႂ်ႇဝႆႉပၼ်ပႃးယူႇၼႆၶႃႈၼေႃႈ။ ဝီႇတီႇဢူဝ်ႇ ၵဵဝ်ႇၵပ်းလွင်ႈၵႂၢမ်းဝႆႈၽြႃးတြႃးသင်ႇၶႃႇလႄႈ တင်းၶလိပ်ႉဝီႇတီႇဢူဝ်ႇ ၵဵဝ်ႇၵပ်းၵႂၢမ်းၵၼ်ႇတေႃးတူၼ်ၶမ်းၸဝ်ႈၶူးဝႃးၼႆၶႃႈၼေႃႈ။ ၶႃႈၵေႃႈတေသႂ်ႇဝႆႉပၼ်ပႃးယူႇၼႆၶႃႈၼေႃႈ။ ပေႃးဝႃႈပီႈၼွင်ႉၶႃႈ ပႆႇလႆႈတူၺ်းၼႆၵေႃႈ ၶဝ်ႈၵႂႃႇတဵၵ်းတူၺ်းၵေႃႈလႆႈယူႇၼႆၶႃႈၼေႃႈ။ ပေႃးဝႃႈ ၶလိပ်ႉဝီႇတီႇဢူဝ်ႇၼႆႉ တေသုတ်းယဝ်ႉၼႆၵေႃႈ ပီႈၼွင်ႉၶႃႈတေႁၼ်ယူႇၼႆၶႃႈၼေႃႈ။ ဢေႃႈၶႃႈ ၼင်ႇႁိုဝ်တေဢမ်ႇသုမ်းၶၢဝ်းယၢမ်းၼၼ်ႉ ႁဝ်းၶႃႈတေမႃးလဵပ်ႈႁဵၼ်းတူၺ်းၸွမ်းၵၼ် ၵႂၢမ်းၶၢမ်ႇသိၼ်ႁႃႈၼႆၶႃႈၼေႃႈ။ ၵူၼ်းႁဝ်းၶႃႈၵူႈၵေႃႉၵေႃႉၼႆႉ ၵိူတ်ႇမႃးၼႆၵေႃႈ တေလႆႈမီးသိၼ်ၵၼ်တင်းၽႂ်တင်းမၼ်းၼႆၶႃႈၼေႃႈ။ ၵူၺ်းၵႃႈဝႃႈ သိၼ်ဢၼ်ဝႃႈၼၼ်ႉ ၽႂ်ၽႂ်ၵေႃႈၶၢမ်ႇလႆႈၶႃႈၼေႃႈ။ ၵူၺ်းၵႃႈဝႃႈ တႃႇတေတိုဝ်းၵမ်ၼၼ်ႉၵေႃႈ ယၢပ်ႇၼႆၶႃႈၼေႃႈ။ ႁဝ်းၶႃႈတေလႆႈလဵပ်ႈႁဵၼ်းဝႆႉ ပေႃးယဝ်ႉၵေႃႈ ပေႃးၶႃႈမေႃယဝ်ႉၼႆၵေႃႈ ႁဝ်းၶႃႈတေလႆႈတိုဝ်းၵမ်ႁႂ်ႈမၼ်း ပဵၼ်ၽွၼ်းလီတွၼ်ႈတႃႇတူဝ်ၶႃႈၼႆၶႃႈၼေႃႈ။ ၵူၼ်းႁဝ်းၶႃႈၵိူတ်ႇမႃးၼိုင်ႈၵေႃႉၼႆႉ ပေႃးၶႃႈဢမ်ႇမီးသိၼ်မီးထမ်းၼႆ ဢူႈၽုင်းႁဝ်းၶႃႈၼႆႉ မၼ်းတူၵ်း မၼ်းတေတူၵ်းၼႆၶႃႈၼေႃႈ။ ဢူႈၽုင်းႁဝ်းၶႃႈၵေႃႈတေတူၵ်း ယဝ်ႉၵေႃႈ ႁဵတ်းသင်ၵေႃႈ မၼ်းၵေႃႈဢမ်ႇပေႃးၶႂ်ႈသၢင်ႈထုၵ်ႇသၢင်ႈတေႃႇၼၼ်ႉၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၶႃႈတေလႆႈမီးသိၼ်ၼႆၶႃႈၼေႃႈ။ တွၼ်ႈတႃႇႁဝ်းၶႃႈပဵၼ်ၵူၼ်းႁိူၼ်းၼႆႉ တေလႆႈမီး တီႈၵႄႇသုတ်းမၼ်းၶႃႈၼေႃႈ။ ႁဝ်းၶႃႈတေလႆႈမီးသိၼ်ႁႃႈသဵၼ်ႈ တိတ်းၸပ်းတူဝ်ႁဝ်းဝႆႉၼႆၶႃႈၼေႃႈ။ ပေႃးပဵၼ်သင်ႇၶႃႇၸဝ်ႈၵေႃႈ တေမီးယူႇ သိၼ်ၼႆႉ ပေႃးပဵၼ်ၸဝ်ႈမုၼ်ၸဝ်ႈၸၢင်းၼၼ်ႉၶႃႈၼေႃႈ။ ပဵၼ်မုၼ်ၸဝ်ႈမုၼ်ၸၢင်းၼႆႉ မီးယူႇ 200 ပၢႆၼၼ်ႉၶႃႈၼေႃႈ။ ပေႃးပဵၼ်ၸဝ်ႈသၢင်ႇၵေႃႈ မီးယူႇ ၸမ် 100 ပၢႆမိူၼ်ၵၼ်ၶႃႈၼေႃႈ။ ဢၼ်ၼႆႉ ပေႃးပဵၼ်ဝၼ်းၸိူင်ႉၼင်ႇ ၵူၼ်းႁိူၼ်းထမ်ႇမတႃႇ ၸိူင်ႉႁဝ်းၶႃႈၼႆႉၼႆၵေႃႈ ပေႃးဝႃႈပဵၼ် ၽူႈယႂ်ႇၵူၼ်းလူင် ပဵၼ်ပေႃးထမ်ႇဝိၵေႇၼႆၵေႃႈ ၵမ်ႈၽွင်ႈၵေႃႈ ပေႃးပိူၼ်ႈတိုဝ်းၵမ်လႆႈၼႆၵေႃႈ ပဵၼ်သိၼ်ပႅတ်ႇၼၼ်ႉၶႃႈၼေႃႈ။ တိုဝ်းၵမ်သိၼ်ပႅတ်ႇၼၼ်ႉၶႃႈၼေႃႈ။ ပီႈၼွင်ႉၶႃႈၵေႃႈ တေႁၼ်ယူႇၼႆၶႃႈၼေႃႈ။ ပေႃးဝႃႈ ပေႃးထမ်ႇဝိၵေႇႁဝ်းၶႃႈ ၵႂႃႇၼွၼ်းဝတ်ႉၼွၼ်းၵျွင်းၼၼ်ႉ ၵွပ်ႈသင်လႄႈ ႁဝ်းသမ်ႉလႆႈၵႂႃႇဝႆႈၶဝ်ၼႆ ၵွပ်ႈပိူဝ်ႈဝႃႈ ၶဝ်ၸဝ်ႈ တိုဝ်းၵမ်ဝႆႉသိၼ်ပႅတ်ႇၼႆၶႃႈၼေႃႈ။ ဢၼ်ႁဝ်းၶႃႈပဵၼ်ၵူၼ်းႁိူၼ်းထမ်ႇမတႃႇၼႆႉ သမ်ႉပဵၼ်သိၼ်ႁႃႈၵူၺ်းၼၼ်ႉၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းၶႃႈဝႆႈၼႆၶႃႈၼေႃႈ။ သင်ႇၶႃႇၸဝ်ႈၵေႃႈ တေႃႇမိူဝ်ႈၼၼ်ႉၶႃႈ ဢၼ်ၼႆႉၶဝ်ၵေႃႈမီးသိၼ်ဝႆႉၼၼ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇ ၸဝ်ႈမုၼ်ၸဝ်ႈၸၢင်းၼႆႉၵေႃႈ မီးသိၼ် 200 ပၢႆ 27 28 ၼၼ်ႉၶႃႈၼေႃႈ။ ၵွပ်ႈပိူဝ်ႈၶဝ်ၸဝ်ႈတိုဝ်းၵမ်သိၼ်ဢၼ်ၼၼ်ႉဝႆႉ မီးသိၼ်ဢၼ်ၼၼ်ႉဝႆႉလႄႈ ႁဝ်းၶႃႈၸင်ႇၵွႆႈ ၼပ်ႉယမ်ထိုင်ၶဝ် ၼပ်ႉယမ်ၵုင်ႇသိၵ်ႉၶႃႇ ၼပ်ႉယမ်ၵုင်ႇၶဝ်ၸဝ်ႈၼၼ်ႉၶႃႈၼေႃႈ။ ယဝ်ႉၵေႃႈ ပေႃးဝႃႈပဵၼ်ၸဝ်ႈသၢင်ႇၼႆၵေႃႈ မီးယူႇသိၼ် 100 ပၢႆၼၼ်ႉၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းၶႃႈၸင်ႇလႆႈ ၼပ်ႉယမ်ဝႆႈသႃၶဝ်ၼႆၶႃႈၼေႃႈ။ ၸဵမ်မုၼ်ၸဝ်ႈသင်ႇၶႃႇ ၸဵမ်ၵူၼ်းႁိူၼ်း ၸဵမ်ၸဝ်ႈသၢင်ႇၶႃႈၼေႃႈ။ ပေႃးဢမ်ႇမီးသိၼ်မီးထမ်းၼႆ ၽႂ်ၽႂ်ၵေႃႈဢမ်ႇၶႂ်ႈၼပ်ႉယမ်ၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းၶႃႈတေလႆႈမီးသိၼ်ၼႆၶႃႈၼေႃႈ။ ၽႂ်ၵေႃႈဢမ်ႇၶႂ်ႈၼပ်ႉယမ်ၼၼ်ႉၶႃႈၼေႃႈ။ ၽႂ်မႃးႁၼ်ၵေႃႈယဝ်ႉၶႃႈၼႃႇ ပေႃးဝႃႈဢမ်ႇမီးသိၼ်မီးထမ်းၼႆ ဢၼ်ၼႆႉ ပိူၼ်ႈႁၼ်ၵႂႃႇၵေႃႈ ပိူၼ်ႈတူၺ်းၵေႃႈ မၼ်းၸိူင်ႉဝႃႈ မၼ်းၸႂ်ၼႆႉ မၼ်းဢမ်ႇၸေႃႇၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ ပိူဝ်ႈၸိူင်ႉၼၼ်လႄႈ တေလႆႈမီးသိၼ်မီးထမ်းၵၼ် တေလႆႈတိုဝ်းၵမ်ဝႆႉၼႆၶႃႈၼေႃႈ။ ႁဝ်းၶႃႈပဵၼ်ၵူၼ်းႁိူၼ်းၵေႃႈ တီႈၵႄႇသုတ်းမၼ်းၼႆႉၵေႃႈ သိၼ်ႁႃႈသိၼ် တိတ်းတူဝ် တေလႆႈတိုဝ်းၵမ် ၽိုၵ်းတိုဝ်းၵမ်ၵႂႃႇၼႆၶႃႈၼေႃႈ။ ၵူၼ်းႁဝ်းၶႃႈၼႆႉ ပေႃးဝႃႈ ႁဝ်းၶႃႈၽိုၵ်းႁဵတ်းၵႂႃႇၼႆ မၼ်းၵေႃႈ ဢမ်ႇယၢပ်ႇၼၼ်ႉၶႃႈၼေႃႈ။ မၼ်းၵေႃႈ ပဵၼ်ၵႂႃႇလႆႈယူႇၼႆၶႃႈၼေႃႈ။ ပုတ်ႉထၽြႃးပဵၼ်ၸဝ်ႈ သင်ႇသွၼ်ဝႆႉတႄႉၵေႃႈ သိၼ်ႁႃႈသဵၼ်ႈၼႆႉ ငၢႆႈငၢႆႈၵူၺ်းၼႆၶႃႈၼေႃႈ။ ၵူၺ်းၵႃႈဝႃႈ ၵူၼ်းတတ်း ၵူၼ်းႁဝ်းၶႃႈ တေတိုဝ်းၵမ်ႁဵတ်းၸွမ်း ဢၼ်ၼၼ်ႉမၼ်းယၢပ်ႇၼႆၶႃႈၼေႃႈ။ သိၼ်ႁႃႈသဵၼ်ႈပဵၼ်သင်ၼႆ ဢမ်ႇလၢတ်ႈၵေႃႈ ပီႈၼွင်ႉၶႃႈၵေႃႈ ၵမ်ႈၽွင်ႈၵေႃႈ တေႁူႉယူႇၼႆၶႃႈၼေႃႈ။ ၵူၺ်းၵႃႈဝႃႈ ဢၼ်ၸဝ်ႈပႆႇႁူႉၵေႃႈမီးၼႆၶႃႈၼေႃႈ။ သိၼ်ႁႃႈသဵၼ်ႈၼႆႉၵေႃႈ ပေႃးဝႃႈတၢင်းတႆးမၼ်းၵေႃႈ ၼိုင်ႈၵေႃႈ တေဢမ်ႇလႆႈဢဝ်ဢသၢၵ်ႈပိူၼ်ႈတၢႆၼၼ်ႉၶႃႈၼေႃႈ။ ၸဵမ်ပိူၼ်ႈၸဵမ်ႁဝ်းၼၼ်ႉၶႃႈၼေႃႈ ပိူၼ်ႈၵေႃႈၵူဝ်တၢႆ ႁဝ်းၵေႃႈတၢႆမိူၼ်ၵၼ်ၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးၶႃႈတေႁဵတ်းပိူၼ်ႈၼႆၵေႃႈ ၶႃႈတေဝူၼ်ႉတူၺ်းတူဝ်ၸဝ်ႈၵဝ်ႇတၢင်းၼႆၶႃႈၼေႃႈ။ ပေႃးပိူၼ်ႈၵူဝ်ၸဵပ်း ႁဝ်းၵေႃႈၵူဝ်ၸဵပ်းမိူၼ်ၵၼ်ၶႃႈၼေႃႈ။ ႁဝ်းၶႃႈဢမ်ႇတူၺ်းၵႆၶႃႈ တူၺ်းတီႈတူဝ်ၶႃႈၵေႃႈလႆႈၼႆၶႃႈၼေႃႈ။ ၼိုင်ႈၵေႃႈ ယႃႇပေဢဝ်ဢသၢၵ်ႈပိူၼ်ႈတၢႆၼႆၶႃႈၼေႃႈ။ သွင်ၵေႃႈ ယႃႇပေလၵ်ႉၶူဝ်းၶွင်ပိူၼ်ႈၼႆၶႃႈၼေႃႈ။ သၢမ်ၵေႃႈ ယႃႇပေၵူတ်ႉလုၵ်ႈလၢင်းၼၢင်းမေးၽူဝ်ပိူၼ်ႈၼႆၶႃႈၼေႃႈ။ သီႇၵေႃႈ ယႃႇပေပႅတ်ႉလႅၼ်။ ႁႃႈၵေႃႈ ယႃႇပေၵိၼ်သူႇရႃႇၼမ်ႉလဝ်ႈမဝ်းၼႆၶႃႈၼေႃႈ။ ဢိၵ်ႇပႃးထႅင်ႈ ယႃႈၽိၼ်ႇ ယႃႈမႃႉ ယႃႈလမ် ယႃႈၽိူၵ်ႇ ၸႃႉၵႃႇၸိူဝ်းၼႆႉၶႃႈၼေႃႈ ၶဝ်ႈပႃးမူတ်းၶႃႈၼေႃႈ။ ပေႃးပီႈၼွင်ႉၶႃႈဢမ်ႇႁူႉ သမ်ႉတေပွင်ႇဝႃႈ ပိူၼ်ႈပၼ်ၵိၼ်လဝ်ႈၵူၺ်း ယႃႈတႄႉ ပိူၼ်ႈဝႃႈပႃး ဢမ်ႇတေဝႃႈၼၼ်ၶႃႈၼေႃႈ။ ၸဝ်ႈပီႈၼွင်ႉၶႃႈ တေပႆႇပွင်ႇၸႂ်ၼၼ်ႉၵေႃႈ တေဝႃႈၸိူင်ႉၼၼ်ၼႆၶႃႈၼေႃႈ။ ၵူၺ်းၵႃႈဝႃႈ ပေႃးမႃးသပ်းလႅင်းၼႄတီႈၵႂၢင်ႈၵႂၢင်ႈၵေႃႈ မီးၼမ်ၼႃႇၶႃႈၼေႃႈ။ ဢၼ်ၼႆႉ သိၼ်ႁႃႈသဵၼ်ႈၼႆႉ ၼိုင်ႈ တေဢမ်ႇလႆႈဢဝ်သၢၵ်ႈပိူၼ်ႈတၢႆ၊ လွင်ႈတေဢမ်ႇလႆႈဢဝ်သၢၵ်ႈပိူၼ်ႈတၢႆၼၼ်ႉ မၼ်းမီးၸိူင်ႉႁိုဝ်ၼႆ မႃးထႅင်ႈၶႃႈၼေႃႈ။ မၼ်းၵေႃႈ ပေႃးဝႃႈႁဝ်းၶႃႈ ၶႂၢၵ်ႈၵႂႃႇ ၶႂၢၵ်ႈၵႂႃႇတိၵ်းၵေႃႈ မၼ်းၵေႃႈတေၵႂၢင်ႈၵႂႃႇ ၵႂၢင်ႈၵႂႃႇတိၵ်းၼႆၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶႃႈ ၶႂ်ႈႁူႉတီႈပွင်ႇမၼ်းလိုၵ်ႉလိုၵ်ႉၼႆၵေႃႈ ၶဝ်ႈၵႂႃႇလဵပ်ႈႁဵၼ်းတူၺ်း ၼႂ်းပပ်ႉထမ်း ထမ်ႇမတြႃး ၸိူဝ်းၼႆႉၵေႃႈ လႆႈယူႇၼႆၶႃႈၼေႃႈ။ ယဝ်ႉၵေႃႈ ဢၼ်ၼၼ်ႉၵေႃႈ ထွမ်ႇတူၺ်းတြႃး မိူၼ်ၸိူင်ႉၼင်ႇ သင်ႇၶႃႇၸဝ်ႈၶႃႈႁေႃးၼႄ ၸဝ်ႈသြႃႇၶႃႈႁေႃးၼႄၼၼ်ႉၶႃႈၼေႃႈ။ ၸဝ်ႈသြႃႇၶႃႈ မၼ်းၸင်ႇဝႃႈ ပဵၼ်ၽူႈၽၢႆႇႁေႃးတြႃး ႁေႃးၼႄဝႃႈ သိၼ်ႁႃႈသဵၼ်ႈၼႆႉ ပဵၼ်ယၢင်ႇ တေလႆႈႁဵတ်းၸိူင်ႉႁိုဝ် တေလႆႈတိုဝ်းၵမ်ၸိူင်ႉႁိုဝ် ပေႃးႁဵတ်းပိူၼ်ႈတၢႆၼႆ ပဵၼ်ၸိူင်ႉႁိုဝ် ပေႃးဝႃႈ ႁဝ်းဢဝ်သၢၵ်ႈပိူၼ်ႈတၢႆၼႆ ၽွၼ်းၸႃႉမၼ်း တေမႃးပၼ်ၸိူင်ႉႁိုဝ် ၽွၼ်းလီမၼ်း သမ်ႉပၼ်ၸိူင်ႉႁိုဝ်ၼႆ မၼ်းတေမီးၶႃႈၼေႃႈ။ ပေႃးၶႃႈမႃးလၢတ်ႈၼႄတီႈၵႂၢင်ႈၵႂၢင်ႈတႄႉၶႃႈၼေႃႈ။ ၵူၺ်းၵႃႈဝႃႈ ၼႂ်းၶလိပ်ႉဝီႇတီႇဢူဝ်ႇဢၼ်ၼႆႉတႄႉၵေႃႈ ၶႃႈလၢတ်ႈၼႄတီႈၵႅပ်ႈၵႅပ်ႈမၼ်းၼႆၶႃႈၼေႃႈ။ ပေႃးဝႃႈႁဝ်းၵႂႃႇတိုဝ်းၵမ်သိၼ်ႁႃႈမၼ်ႈမၼ်ႈၼႆၵေႃႈ ႁဵတ်းသင်ၵေႃႈတေႃႇ ၵေႃႇသင်ၵေႃႈမၢၼ်ႇ ထိုင်ၶၢဝ်းယၢမ်းမႃးၶႃႈတေ ဢႃႇယုသုတ်းသဵင်ႈၵႂႃႇ ထိုင်ၶၢဝ်းယၢမ်း ၸမ်တၢႆၼႆၶႃႈၼေႃႈ ဝႃႈလႃႈသိုဝ်ႈသိုဝ်ႈၶႃႈၼေႃႈ။ ၵေႃႈ ပေႃးဝႃႈၶႃႈမီးသိၼ်မီးထမ်းၼႆၼႆၵေႃႈ ႁဝ်းၵေႃႈတေၵႂႃႇတၢင်းသဵၼ်ႈတၢင်းလီၼၼ်ႉၶႃႈၼေႃႈ။ ၵေႃႈပိူဝ်ႈၸိူင်ႉၼၼ်လႄႈ ၶႃႈတေမႃးလဵပ်ႈႁဵၼ်းတူၺ်းၸွမ်းၵၼ် ၵၢၼ်ၶၢၼ်သိၼ်ႁႃႈၸွမ်းၵၼ်ၼႆၶႃႈ။ ဢေႃႈၶႃႈ ဢၼ်ပီႈၼွင်ႉၶႃႈလႆႈႁၼ်ၼႆႉၵေႃႈ တေပဵၼ်ၵႂၢမ်းၶၢၼ်သိၼ်ႁႃႈၼႆၶႃႈၼေႃႈ။ ၵႂၢမ်းယွၼ်းသိၼ်ႁႃႈၵေႃႈၸႂ်ႈၶႃႈ။ ဢၼ်ၼႆႉမၼ်းတေပဵၼ်ၽၢႆႇပႃႇလိၼႆၶႃႈၼေႃႈ။ ပေႃးဝႃႈပီႈၼွင်ႉၶႃႈ တူၺ်းႁဵဝ်ၵေႃႈ ဝႃႈၸွမ်း ၵူႈၶမ်ႈၵူႈၼႂ်ၵူႈဝၼ်း တၼ်းမိူဝ်ႈလႂ်ၵေႃႈ ဝႃႈတီႈၵေႃႈ မၼ်းၵေႃႈတေလႆႈၵႂႃႇၵူၺ်းၼႆၶႃႈၼေႃႈ။ မၼ်းၵေႃႈ ဢမ်ႇပေႃးယၢပ်ႇသင်ၼင်ႇၵဝ်ႇၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉၵေႃႈ ၶႃႈတေလဵပ်ႈႁဵၼ်းဝႃႈၵႂႃႇၸွမ်းၵၼ်ၼႆၶႃႈၼေႃႈ။ ၶႃႈတေဝႃႈထိူင်းထိူင်းဢိတ်းၼိုင်ႈၼႆၶႃႈၼေႃႈ။ ၵေႃႈဝႃႈမၼ်းပဵၼ်ပႃႇလိၼႆလႄႈ ပေႃးဝႃႈဝႃႈဝႆးၼႃႇပူၼ်ႉတီႈၼႆၵေႃႈ ၸႃႉၸိူဝ်းပီႈၼွင်ႉၶႃႈ ဢၼ်မေႃၼၼ်ႉၼႆၵေႃႈ မၼ်းၵေႃႈတေယၢပ်ႇမၼ်းၶႃႈၼေႃႈ။ မၼ်းၵေႃႈတေဢမ်ႇတွင်းၶႃႈၼေႃႈ။ ဢႁံ ၽၼ်ႇတေႇ တိသရၼေႇၼ သႁ ပၺ်ႇၸ သီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတွႃႇ သီႇလံ တေႇထ မေႇ ၽၼ်ႇတေႇ။ တုတိယမ်ႇပိ ပေႃးဝႃႈ တုတိယမ်ႇပိ ၵေႃႈၶိုၼ်းမႃးဝႃႈ ဢၼ်ၵဝ်ႇၶိုၼ်းၵူၺ်းၼႆၶႃႈၼေႃႈ။ တုတိယမ်ႇပိ တတိယမ်ႇပိ ၼႆ ပဵၼ်ဢၼ်ၵဝ်ႇၵူၺ်းၶႃႈ။ ၶိုၼ်းဝႃႈ ဢႁံ ၽၼ်ႇတေႇ ၼႆ ၶိုၼ်းၵူၺ်းၶႃႈၼေႃႈ။ တုတိယမ်ႇပိ ဢႁံ ၽၼ်ႇတေႇ တိသရၼေႇၼ သႁ ပၺ်ႇၸ သီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတွႃႇ သီႇလံ တေႇထ မေႇ ၽၼ်ႇတေႇ။ တတိယမ်ႇပိ ဢႁံ ၽၼ်ႇတေႇ တိသရၼေႇၼ သႁ ပၺ်ႇၸ သီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတွႃႇ သီႇလံ တေႇထ မေႇ ၽၼ်ႇတေႇ ၼႆၶႃႈၼေႃႈ။ ဢၼ်ပီႈၼွင်ႉၵေႃႈႁၼ် ဝူင်းလဵပ်ႈၼႆၶႃႈၼေႃႈ ပဵၼ်တႃႇၸဝ်ႈသြႃႇၶဝ်ဝႃႈၼႆၶႃႈၼေႃႈ ပဵၼ်တႃႇၵူၼ်းတီႈ ၶျႃႉသိၼ်ပၼ်ႁဝ်းၼၼ်ႉၶႃႈၼေႃႈ ဝႃႈၼႆၶႃႈၼေႃႈ။ ႁဝ်းၶႃႈတႄႉဢမ်ႇလူဝ်ႇဝႃႈၸွမ်းၼႆၶႃႈၼေႃႈ။ ၶဝ်တႅမ်ႈဝႆႉဝႃႈ ယႃႇမႁႃႇဝၼ်ႇတႃႇမိ တမ်ႇဝႃႇတိထ ၼႆၶႃႈၼေႃႈ။ ဢၼ်ၼႆႉတႄႉ ႁဝ်းဢမ်ႇလူဝ်ႇဝႃႈၼႆၶႃႈၼေႃႈ။ ပေႃးဝႃႈ သင်ႇၶႃႇၸဝ်ႈ ဢမ်ႇၼၼ်ၵေႃႈ ၽူႈၶျႃႉသိၼ် ၸဝ်ႈသြႃႇၶႃႈ ဝႃႈၵႂႃႇ ယႃႇမႁႃႇဝၼ်ႇတႃႇမိ တမ်ႇဝႃႇတိထ ၼႆ ႁဝ်းၶႃႈ ၸဝ်ႈၶႃႈပဵၼ်ၵူၼ်းႁိူၼ်းၼၼ်ႉ ႁဝ်းၶႃႈတေလႆႈဝႃႈ ဢမၽၼ်ႇတေႇ ၼႆၶႃႈၼေႃႈ။ တေလႆႈဝႃႈၸိူင်ႉၼၼ်ၶႃႈ။ ပေႃးၶႃႈဝႃႈ ဢမၽၼ်ႇတေႇယဝ်ႉၼႆၵေႃႈ ႁဝ်းၶႃႈၵေႃႈမႃးသိုပ်ႇၵႂႃႇထႅင်ႈ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ ၼႆၶႃႈ။ ဢၼ်ၼႆႉတေလႆႈဝႃႈသၢမ်ၵမ်းၼႆၶႃႈၼေႃႈ။ ပေႃးဝႃႈ ၼမေႃး တသ်ႉသ ယဝ်ႉသၢမ်ၵမ်းယဝ်ႉၵေႃႈ ၵမ်းၼႆႉၵေႃႈမႃးထႅင်ႈ ပုတ်ႉထင်ႇ သရၼင်ႇ ၵၸ်ႉသႃႇမိ ထမ်ႇမင်ႇ သရၼင်ႇ ၵၸ်ႉသႃႇမိ သင်ႇၶင်ႇ သရၼင်ႇ ၵၸ်ႉသႃႇမိ ၼႆၶႃႈၼေႃႈ။ ဢၼ်ၼႆႉၵေႃႈဝႃႈသၢမ်ၵမ်းမိူၼ်ၵၼ်ၼႆၶႃႈ။ တုတိယမ်ႇပိ ယဝ်ႉၵေႃႈမႃးတီႈၶိုၼ်း ပုတ်ႉထင်ႇ သရၼင်ႇ ၵၸ်ႉသႃႇမိ ၼႆၶႃႈၼေႃႈ။ တေဝႃႈၸိူင်ႉၼၼ်ၶိုၼ်းၼႆၶႃႈ။ Dutiyampi buddhaṃ saraṇaṃ gacchāmi. Dutiyampi dhammaṃ saraṇaṃ gacchāmi. Dutiyampi saṅghaṃ saraṇaṃ gacchāmi. Tatiyampi buddhaṃ saraṇaṃ gacchāmi. Tatiyampi dhammaṃ saraṇaṃ gacchāmi. Tatiyampi saṅghaṃ saraṇaṃ gacchāmi ၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ တေမႃးၵႂၢမ်းၶၢမ်ႇသိၼ်ႁႃႈ ၼႆၶႃႈၼေႃႈ။ ဢၼ်ႁဝ်းၶႃႈဝႃႈၵႂႃႇမိူဝ်ႈၵႆႈၵေႃႈ တေပဵၼ်ၵႂၢမ်းယွၼ်းသိၼ် ၼႆၶႃႈၼေႃႈ။ ပေႃးၶႃႈယွၼ်းသိၼ်ယဝ်ႉၵႂႃႇယဝ်ႉၼႆၵေႃႈ ၼိုင်ႈၵေႃႈ တေပဵၼ်ၵႂၢမ်းယွၼ်းသိၼ် ၼႆၶႃႈၼေႃႈ။ သွင်ၵေႃႈ တေပဵၼ်ၵႂၢမ်းဝႆႈၽြႃး ၼႆၶႃႈၼေႃႈ။ ၵႂၢမ်းဝႆႈၽြႃးယဝ်ႉၵႂႃႇယဝ်ႉၼႆၵေႃႈ ၼႆမႃးၵႂၢမ်းၶၢမ်ႇသိၼ်ႁႃႈၶႃႈ။ Pāṇātipātā veramaṇī sikkhāpadaṃ samādiyāmi. Adinnādānā veramaṇī sikkhāpadaṃ samādiyāmi. Kāmesu micchācārā veramaṇī sikkhāpadaṃ samādiyāmi. Musāvādā veramaṇī sikkhāpadaṃ samādiyāmi. Surāmerayamajjapamādaṭṭhānā veramaṇī sikkhāpadaṃ samādiyāmi. ဢၼ်ပီႈၼွင်ႉၶႃႈႁၼ် တႅမ်ႈဝႆႉဝႃႈ Tisaraṇena saha pañcasīlaṃ dhammaṃ sādhukaṃ katvā appamādena samāditha ၼႆဝႃႈၼႆ။ ဢၼ်ၼၼ်ႉပဵၼ်တႃႇသင်ႇၶၸဝ်ႈ ဢမ်ႇၼၼ်ၵေႃႈ ၽူႈၶျႃႉသိၼ်ၼၼ်ႉ ဝႃႈပၼ်ၵူၺ်း ၼႆၶႃႈၼေႃႈ။ ႁဝ်းၶႃႈၼေႃႈ လႆႈဝႃႈၸွမ်းၶႃႈၼေႃႈ။ ၵမ်းလိုၼ်းသုတ်းၵေႃႈ ၶႃႈတေလႆႈဝႃႈ ဢမၽၼ်ႇတေ ၼႆၶႃႈၼေႃႈ။ ဢွၼ်တၢင်းပႆႇၵႂႃႇ ၵႂၢမ်းၶၢမ်ႇသိၼ်ႁႃႈ ပႃႇၼႃႇတိပႃႇတႃႇၵေႃႈ မၼ်းတေမီးထႅင်ႈဝႃႈ ဢမၽၼ်ႇတေ ၼႆၶႃႈၼေႃႈ။ ပေႃးဝႃႈသင်ႇၶၸဝ်ႈဝႃႈၵႂႃႇယဝ်ႉၼႆၵေႃႈ မိူၼ်ၸိူင်ႉၼင်ႇႁဝ်းၶႃႈဝႃႈၵႂႃႇ Tatiyampi buddhaṃ saraṇaṃ gacchāmi ၼႆ Tatiyampi dhammaṃ saraṇaṃ gacchāmi, Tatiyampi saṅghaṃ saraṇaṃ gacchāmi ၼႆ ပေႃးဝႃႈႁဝ်းၶႃႈဝႃႈ သၢမ်ၶေႃႈၼႆႉယဝ်ႉၵႂႃႇၼႆ တေမီးသင်ႇၶၸဝ်ႈဝႃႈထႅင်ႈၵမ်း ယဝ်ႉၵေႃႈႁဝ်းၶႃႈၵေႃႈဝႃႈ ဢမၽၼ်ႇတေ ၼႆၶႃႈၼေႃႈ။ တေဝႃႈၸိူင်ႉၼၼ်ၼႆၶႃႈ။ ပေႃးဝႃႈ ဢမ်ႇမီးပုၵ်ႉၵူဝ်ႇ ဢမ်ႇမီးၸဝ်ႈသြႃႇသင်ႇၶပႃးလႂ် မႃးၶျႃႉသိၼ်ယဝ်ႉၵေႃႈ ႁဝ်းၶႃႈဝႃႈၵူၺ်းတႄႉၵေႃႈ ႁဝ်းၶႃႈဝႃႈ ဢမၽၼ်ႇတေၵေႃႈ ပေႃးယဝ်ႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ပီႈၼွင်ႉၶႃႈ လႆႈႁဵၼ်းၵႂႃႇမိူဝ်ႈၵႆႈၵေႃႈ တေပဵၼ်ၵႂၢမ်းၶၢမ်ႇသိၼ်ႁႃႈ ၵႂၢမ်းယွၼ်းသိၼ်ႁႃႈၼႆၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶႃႈ ၽႂ်ၽူႈလႂ်ၵေႃႈလႆႈ ဢမ်ႇပႆႇမေႃၼႆၵေႃႈ လဵပ်ႈႁဵၼ်းႁူႉဝႆႉၵေႃႈ လႆႈယူႇၼႆၶႃႈၼေႃႈ၊ လီယူႇၼႆၶႃႈ။ လီလႆႈလဵပ်ႈႁဵၼ်းဝႆႉၼႆၶႃႈၼေႃႈ။ ၵူၼ်းႁဝ်းၶႃႈ ၵူႈၵေႃႉၵေႃႉၼႆႉ ၵိူတ်ႇမႃးတႄႉ တေလႆႈမီးသိၼ်ၼႆၶႃႈၼေႃႈ။ တေလႆႈမီးသိၼ်ယဝ်ႉၵေႃႈ တေလႆႈမေႃဝႆႉၼႆၶႃႈၼေႃႈ။ ပေႃးဝႃႈၶႃႈ ၵႂႃႇၶိုၼ်ႈၵၢၼ်ၶိုၼ်ႈၵျွင်း ၵႂႃႇဝတ်ႉၵႂႃႇဝႃးၼႆၵေႃႈ ဢမ်ႇၼၼ်ၵေႃႈ ပေႃးဝႃႈႁဝ်းၶႃႈ ယူႇတီႈႁေႃတီႈႁိူၼ်းၼႆၵေႃႈ ပေႃးၶႃႈဝႆႈၽြႃးၼႆၵေႃႈ ႁဝ်းၶႃႈတေလႆႈဝႃႈပႃးၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ မၼ်းပဵၼ်ၵႂၢမ်းၶၢမ်ႇသိၼ်ၼႆ ဢၼ်ႁဝ်းၶႃႈတေလႆႈၸႂ်ႉၵႂႃႇၼႂ်း ၸူဝ်ႈၸၢတ်ႈပၢၼ်ႁဝ်းၶႃႈ ႁၢၼ်ႉတေႃႇထိုင်ႁဝ်းၶႃႈ ပေႃးသဵင်ႈၵၢမ်ႇသုတ်းမုၼ်ၵႂႃႇၼၼ်ႉၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ လႆႈဢဝ်ၵႂၢမ်းၶၢမ်ႇသိၼ်ႁႃႈၼႆႉ မႃးၽၢၵ်ႇတွၼ်ႈထိုင် ပီႈၼွင်ႉၶႃႈ ၽူႈသူင်လဵပ်ႈႁဵၼ်း ထွမ်ႇငိၼ်းထမ်ႇမတြႃးၼႆႉၶႃႈၼေႃႈ။ ပေႃးဝႃႈ ၶလိပ်ႉတၢင်းၼႃႈမႃး တေပဵၼ်ထမ်ႇမတြႃးႁူဝ်လႂ် တေပဵၼ်ၵႂၢမ်းဝႆႈၽြႃးဢၼ်လႂ်ၼႆ ႁဝ်းၶႃႈၸင်ႇၵွႆႈမႃးလဵပ်ႈႁဵၼ်း တူၺ်းၸွမ်းၵၼ်ထႅင်ႈၼႆၶႃႈၼေႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉၵေႃႉၼႆၶႃႈ တီႈဝႆႉၶၢဝ်းယၢမ်းသေလႄႈ မႃးလဵပ်ႈႁဵၼ်း ႁဵၼ်းႁူႉ တူၺ်းၶလိပ်ႉဝီႇတီႇဢူဝ်ႇၶႃႈႁဝ်း ယဝ်ႉၵေႃႈ မႃးလဵပ်ႈႁဵၼ်းထမ်ႇမတြႃး မႃးထွမ်ႇထမ်ႇမတြႃးၵႂႃႇၸွမ်းၵၼ်ၼႆၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ တေၵိုတ်းလိုဝ်ႈလၢႆးၵၢၼ်ထမ်ႇမတြႃးၶႃႈ ဝႆႉတီႈၼႆႈၵွၼ်ႇၼႆၶႃႈ။ ႁဝ်းၶႃႈၸင်ႇၵွႆႈမႃးထူပ်းၸွမ်းၵၼ်ထႅင်ႈၶႃႈ။ ၵမ်းလိုၼ်းသုတ်းၵေႃႈ ၽၢၵ်ႇပီႈၼွင်ႉၶႃႈ ၵူတ်းတိတ်းတၢမ်း ၵူတ်းလၢႆႉ ၵူတ်းသျႄး ၵူတ်းပၼ်ႁႅင်းၸႂ်ၶႃႈ တီႈတၢင်းၶျွင်ႈယူႇထုပ်ႉ ၵႅဝ်ႈၸႂ်ၼႆၶႃႈၼေႃႈ။ ယဝ်ႉၵေႃႈ ဢိၵ်ႇပႃးထႅင်ႈ တီႈတၢင်းၽဵတ်ႉၾဵတ်ႉပုၵ်ႉၶႃႈ တၢင်းႁူႉယူႇၼႂ်းမိုဝ်းႁဝ်းၼႆၵေႃႈလႆႈၼႆၶႃႈၼေႃႈ။ ယဝ်ႉၵေႃႈ ယႃႇပေလိုမ်းတဵၵ်းပႃးႁိင်ႇၼႆၶႃႈၼေႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉၵေႃႉၶႃႈ။ ႁဝ်းၶႃႈၸင်ႇၵွႆႈမႃးႁူပ်ႉထူပ်းၸွမ်းၵၼ်ထႅင်ႈၶႃႈ။ မႂ်ႇသုင်ၶႃႈ။